မႂ်ႇသုင်ပီႈၼွင်ႉတႆး ၽႅၼ်ႇလိၼ်ယၢဝ်းၶႃႈ၊ မႃးႁူပ်ႉၺႃးၵၼ်ထႅင်ႈဝၼ်းၼိုင်ႈ။ မိူဝ်ႈၼႆႉ ဝၼ်းထီႉ 14 လိူၼ်ထူၼ်ႈ 11 2020 ၶႃႈ၊ ပီတႆးၶႃႈၵေႃႈ 2114 ၼီႈ၊ ၶမ်ႈၶိုၼ်းၼႆႉ ဝၼ်းသဝ်ၼႆႉၼေႃႈၶႃႈ၊ ယၢမ်း 7 မူင်း 49 ၼႃးထီးၶႃႈ ၼႂ်းမိူင်းၸိုင်ႈထႆး။ မႃးႁူပ်ႉၺႃးၵၼ်တင်းၶႃႈ ၸၢႆးၼုမ်ႇ ထႅင်ႈပွၵ်ႈၼိုင်ႈၶႃႈ။ ဢေႃႈၶႃႈ ဝၼ်းမိူဝ်ႈၼႆႉၵေႃႈ မီးၶၢဝ်းယၢမ်းတူဝ်တၼ်းၼႆႉၼေႃႈၶႃႈ မႃးဢုပ်ႇမႃးလၢတ်ႈလွင်ႈ ၵၢၼ်ဝၢၼ်ႈၵၢၼ်မိူင်း ၵၢၼ်သိုၵ်းၵႂႃႇၸွမ်းၵၼ်ထႅင်ႈၼႆႉၶႃႈၼေႃႈ။ ဢေႃႈၶႃႈ ဝၼ်းမိူဝ်ႈၼႆႉၵေႃႈ ၶႃႈၸၢႆးၼုမ်ႇ တေမီးယူႇ ၼိုင်ႈႁူဝ်ၶေႃႈၶၢဝ်ႇၼႆႉၶႃႈၼေႃႈ မႃးၼႄပီႈၼွင်ႉ ၽူႈပၼ်ႁႅင်းႁဝ်းၶႃႈ ၵႂႃႇၸွမ်းၵၼ်ထႅင်ႈၼႆႉၶႃႈၼေႃႈ။ ၵေႃႈပဵၼ်ၶၢဝ်ႇ ၵႃးသိုၵ်းမၢၼ်ႈ ၽႃႇၺႃးၵူၼ်းမိူင်း လႆႈလူႉတၢႆၼိုင်ႈၵေႃႉ ဝႃႈၼႆၼႆႉၼေႃႈ။ ဢၼ်ၼႆႉၵေႃႈ ပဵၼ်တီႈၸႄႈဝဵင်းမိူင်းၼွင်ၶႃႈ။ ဢေႃႈၶႃႈ ၵူၺ်းၶၢဝ်ႇၼႆႉ ႁဝ်းၶႃႈတေမႃးလၢတ်ႈပၼ် ၵမ်းလိုၼ်းသုတ်းၼႆႉၼေႃႈ။ ဢေႃႈၶႃႈ ၵေႃႈဢွၼ်တၢင်းသုတ်းၼႆႉၼေႃႈ သင်ဝႃႈပီႈၼွင်ႉတႆးႁဝ်းၶႃႈ ၶဝ်ႈမႃးတူၺ်းၶျွင်ႈယူႇထုပ်ႉၶႃႈ ၸၢႆးၼုမ်ႇ သင်ဝႃႈပီႈၼွင်ႉၶႃႈ ထုၵ်ႇၸႂ်ၼႆၵေႃႈ ၸွႆႈၵူတ်းသျႄး ၵူတ်းလၢႆႉ ယဝ်ႉၵေႃႈ ၸွႆႈပိုၼ်ၽႄႈပၼ်ၼႆႉၼေႃႈ ၼင်ႇႁိုဝ်ပီႈၼွင်ႉတႆးႁဝ်းၶႃႈ ဢမ်ႇဝႃႈယူႇဝၢၼ်ႈလႂ်မိူင်းလႂ်ၼႆၵေႃႈ တေလႆႈႁၼ်ၶၢဝ်ႇငၢဝ်းၼႆႉၼေႃႈ ဝႃႈၼႂ်းမိူင်းၸဝ်ႈၼႆႉ ၸိုင်ႈတႆးႁဝ်းၶႃႈ ယၢမ်းလဵဝ် ပဵၼ်ဝႆႉၸိူင်ႉႁိုဝ်ၼႆႉၼေႃႈ ၼင်ႇႁိုဝ်ပီႈၼွင်ႉတႆးႁဝ်းၶႃႈ တီႈဢၼ်သူင်ႇထွမ်ႇၶၢဝ်ႇ ၵၢၼ်ဝၢၼ်ႈၵၢၼ်မိူင်း ၵၢၼ်သိုၵ်းၼႆႉၼေႃႈ တေလႆႈႁူႉ ယဝ်ႉၵေႃႈလႆႈႁၼ်ၼႆႉၼေႃႈ။ ယဝ်ႉၵေႃႈ ပီႈၼွင်ႉတႆးႁဝ်းၶႃႈ ၵူတ်းတိတ်းတၢမ်းဝႆႉပၼ်ထႅင်ႈၼႆႉၼေႃႈ ပီႈၼွင်ႉတႆးႁဝ်းၶႃႈ တေလႆႈႁၼ်ၶၢဝ်ႇဢွၼ်တၢင်းပိူၼ်ႈ မိူဝ်ႈလၢႆးၵၢၼ်ၽူတ်ႉတၢင်ႇၶၢဝ်ႇၶႃႈ။ ဢေႃႈၶႃႈ ၵေႃႈ ဢွၼ်တၢင်းသုတ်း ႁဝ်းၶႃႈမႃးထတ်းသၢင်တူၺ်း လွင်ႈပႃႇတီႇတႆးႁဝ်းၶႃႈၼႆႉၼေႃႈ ႁဵတ်းသင်လႄႈ လႆႈတီႈၼင်ႈဢေႇၼႆႉၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ပီႈၼွင်ႉတႆးႁဝ်းၶႃႈ ၽူႈသူင်ၶၢဝ်ႇ ၵၢၼ်ဝၢၼ်ႈၵၢၼ်မိူင်း ၵၢၼ်သိုၵ်းၼႆႉၵေႃႈ တေလႆႈႁပ်ႉႁူႉၵၼ်ယဝ်ႉၼႆႉၼေႃႈ။ ပၢင်လိူၵ်ႈတင်ႈ မိူဝ်ႈဝၼ်းထီႉ 8 လိူၼ်ထူၼ်ႈ 11 2020 ပူၼ်ႉမႃးၼၼ်ႉၼႆႉၼေႃႈ ႁဝ်းၶႃႈတေလႆႈႁၼ်ဝႃႈ မိူင်းသၼ်လွႆၸိုင်ႈတႆးႁဝ်းၶႃႈ မီးယူႇ 55 ၸႄႈဝဵင်းၼႆႉၼေႃႈ တီႈဢၼ်ဢမ်ႇလႆႈၸတ်းပၢင်လိူၵ်ႈတင်ႈတႄႉၵေႃႈ ပဵၼ်တီႈၸႄႈဝဵင်းမိူင်းၵိုင်ၼႆႉၼေႃႈ တီႈတေလႆႈဝႃႈ ၸႄႈဝဵင်းလဵဝ်ၵူၺ်းၼႆႉ ၼၼ်ႉဝႃႈ လႆႈၸတ်းပၢင်လိူၵ်ႈတင်ႈယူႇ 54 ၸႄႈဝဵင်းၼႆႉၼေႃႈ။ ၵူၺ်း ပေႃးၶႃႈမႃးတူၺ်း ပႃႇတီႇတႆးႁဝ်းၶႃႈ တေလႆႈဝႃႈ လႆႈတီႈၼင်ႈဢေႇၼႆႉၼေႃႈ။ ႁဵတ်းသင်လႆႈဝႃႈလႆႈဢေႇၼႆ ႁဝ်းၶႃႈပဵၼ်ပီႈၼွင်ႉၸၢဝ်းၶိူဝ်း မိူင်းသၼ်လွႆၸိုင်ႈတႆး ပီႈၼွင်ႉတႆး ၽႅၼ်ႇလိၼ်ယႂ်ႇၶႃႈ။ ႁဝ်းၶႃႈ ၼႂ်းၸုမ်းၸၢဝ်းၶိူဝ်းၼႆႉၼေႃႈ ပီႈၼွင်ႉၸၢဝ်းၶိူဝ်း မိူင်းသၼ်လွႆၸိုင်ႈတႆးႁဝ်းၶႃႈ တေလႆႈဝႃႈ ၼမ်လိူဝ်ပိူၼ်ႈတႄႉတႄႉၶႃႈ ပဵၼ်ဢၼ်တပ်ႉၼိုင်ႈၼႆႉၼေႃႈ ၼႂ်းၸုမ်းၸၢဝ်းၶိူဝ်းၼႆႉၼေႃႈ။ ၵူၺ်း ပေႃးၶႃႈမႃးၶေႉၶဵင်ႇၵၼ်တင်းမၢၼ်ႈတႄႉၵေႃႈ ပဵၼ်မၢႆသွင် ဢၼ်တပ်ႉသွင်ၼႆႉၼေႃႈ။ ပေႃးၶႃႈမႃးတူၺ်း ပႃႇတီႇၵၢၼ်မိူင်းႁဝ်းၶႃႈ ပႃႇတီႇတႆးႁဝ်းၶႃႈၼႆႉၼေႃႈ ႁဵတ်းသင်လႄႈ လႆႈတီႈၼင်ႈ ၼႂ်းသၽႃးလုတ်ႉတေႃႇ ဢေႇၼႆႉၼေႃႈ ဢမ်ႇဝႃႈတေပဵၼ်သၽႃးၸိူဝ်ႉၸၢတ်ႈ သၽႃးၸႄႈမိူင်းလႄႈ သၽႃးၸႄႈဝဵင်းၼႆႉၼေႃႈ။ ပေႃးၶႃႈမႃးတူၺ်း လူမ်လူမ်ၵၼ်တင်းသၢမ်ဢၼ်ၼႆႉၶႃႈ ႁဝ်းၶႃႈ လႆႈယူႇ 41 တီႈၼင်ႈၼႆႉၶႃႈၼေႃႈ ၼႂ်းမိူင်းသၼ်လွႆၸိုင်ႈတႆးႁဝ်းၶႃႈ 42 တီႈၼင်ႈ ပႃးတီႈၼႂ်းၸႄႈဝဵင်းမိူင်းၶၢင်ၼႆႉၼေႃႈ ၼႆႉၵေႃႈ လႆႈထႅင်ႈၼိုင်ႈတီႈၼင်ႈ တီႈၸႄႈဝဵင်းမိူင်းၶၢင်ၼႆႉၼေႃႈ။ ပေႃးၶႃႈမႃးထတ်းသၢင်တူၺ်းၶိုၼ်းၼႆႉ တႄႉႁဝ်းၶႃႈ တေလႆႈႁၼ်ဝႃႈ လွင်ႈၽွမ်ႉႁူမ်ႈပီႈၼွင်ႉၸၢဝ်းၶိူဝ်း မိူင်းသၼ်လွႆၸိုင်ႈတႆးႁဝ်းၶႃႈ ဝၼ်းမိူဝ်ႈၼႆႉ ဢမ်ႇဝႃႈတေပဵၼ်ၵူၼ်းမိူင်း ဢမ်ႇဝႃႈတေပဵၼ်ပႃႇတီႇ ဢမ်ႇဝႃႈတေပဵၼ်တပ်ႉသိုၵ်းႁဝ်းၶႃႈ ၵၢၼ်သူၼ်းတုမ်ၵူၼ်းမိူင်းၼၼ်ႉ ဝူၼ်ႉဝႃႈ ဢမ်ႇပႆႇထိုင်တီႈယိူင်းမၢႆလႆႈၼႆႉၼေႃႈ ဢမ်ႇပႆႇတဵမ်လွႆႉၼႃႇ ဢမ်ႇပႆႇတဵမ်ပၢၵ်ႇပိူဝ်ႇသႅၼ်ႉၼႆႉၼေႃႈ။ ပေႃးၶႃႈမႃးတူၺ်း မၼ်းတေလႆႈၼမ်လိူဝ်သေၼႆႉတႄႉတႄႉၼႆႉၼေႃႈ။ ပေႃးၶႃႈမႃးတူၺ်း ႁဵတ်းသင်လႄႈ သမ်ႉလႆႈ 42 တီႈၼင်ႈ ႁဝ်းၶႃႈ ၼပ်ႉပႃးသိူဝ်ၽိူၵ်ႇၼႆႉၵေႃႈ ပဵၼ် 43 တီႈၼင်ႈၵူၺ်းၼႆႉၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ တေလႆႈဝႃႈ ပႃႇတီႇတႆးႁဝ်းၶႃႈ ပၢင်လိူၵ်ႈတင်ႈ 2020 ၼႆႉ တေလႆႈဝႃႈ လႆႈတီႈၼင်ႈ ၽူႈတႅၼ်းၽွင်း ဢေႇယူႇၼႆႉၶႃႈၼေႃႈ။ ပေႃးၶႃႈမႃးတူၺ်း မိူၼ်ၼင်ႇ ၸုမ်းၸၢဝ်းၶိူဝ်းပိူၼ်ႈၼႆႉၼေႃႈ တီႈယူႇၼႂ်းမိူင်းသၼ်လွႆၸိုင်ႈတႆးႁဝ်းၶႃႈ ဢမ်ႇဝႃႈတေပဵၼ် ပီႈၼွင်ႉတဢၢင်းၶဝ်ၼႆႉၵေႃႈ လႆႈယူႇ 11 12 တီႈၼင်ႈၼႆႉၼေႃႈ ပီႈၼွင်ႉပဢူဝ်းၶဝ်ၼႆႉၵေႃႈ လႆႈယူႇ မွၵ်ႈ 11 တီႈၼင်ႈၶႃႈ။ ႁဝ်းၶႃႈမႃးတူၺ်းလူး မၼ်းၵေႃႈ ဢမ်ႇပေႃးၶႂ်ႈပႅၵ်ႇပိူင်ႈၵၼ်ၵႃႈႁိုဝ်ၼႆၼေႃႈ ၵပ်းပီႈၼွင်ႉၸၢဝ်းၶိူဝ်းမိူင်းသၼ်လွႆၸိုင်ႈတႆးၶႃႈ။ ပဵၼ်ပီႈၼွင်ႉတႆးၽႅၼ်ႇလိၼ်ယႂ်ႇၵူၺ်း လႆႈတီႈၼင်ႈၼႂ်းသၽႃး 42 တီႈၼင်ႈၼႆၼေႃႈ။ ပေႃးၶႃႈမႃးတူၺ်း တၢင်းပိူၼ်ႈၸၢဝ်းၶိူဝ်းဢွၼ်ႇဢိတ်းၼႆၼေႃႈ မိူၼ်ၼင်ႇ ပီႈၼွင်ႉတဢၢင်းၶဝ် လႄႈ ပီႈၼွင်ႉပဢူဝ်းၶဝ်ၼႆၼေႃႈ ပိူၼ်ႈလႆႈယူႇ 11 12 တီႈၼင်ႈၼႆၼေႃႈ။ ဢၼ်ၼႆႉၶႃႈ တူၺ်းၶႃႈ မၼ်းၵေႃႈ ၼမ်လိူဝ်ပိူၼ်ႈဢိတ်းဢိတ်းၵူၺ်းၼႆၼေႃႈ။ ဢၼ်ၼႆႉ ပေႃးၶႃႈဢမ်ႇမူၼ်ႉမႄး လႄႈ ဢမ်ႇၽွမ်ႉႁူမ်ႈၵၼ်ၼႆၼေႃႈ ဝၼ်းမိူဝ်းၼႃႈမႃး ႁဝ်းၶႃႈလႄႈ ႁဝ်းႁႃး တေပဵၼ်ၸိူင်ႉႁိုဝ်ၵႂႃႇထႅင်ႈ ဢၼ်ၼႆႉ ဝူၼ်ႉယၢပ်ႇတႄႉၶႃႈ။ ၵွပ်ႈဝႃႈ ပေႃးၶႃႈမႃးတူၺ်း မိူၼ်ၼင်ႇ ပႃႇတီႇတႆးႁဝ်းၶႃႈ ႁူဝ်သိူဝ်လႄႈ သိူဝ်ၽိူၵ်ႇၼႆၼေႃႈ လႆႈၵႂႃႇတူၵ်းသုမ်း တီႈၼႂ်းၸႄႈဝဵင်းၼမ်ႉၶမ်းၼႆၼေႃႈ။ ဢၼ်ၼႆႉၵေႃႈ ယူႇတီႈပႃႇတီႇၵၢၼ်မိူင်းႁဝ်းၶႃႈ ဢမ်ႇၽွမ်ႉႁူမ်ႈၵၼ်လႄႈ ဢမ်ႇႁူမ်ႈမိုဝ်းၵၼ်ၶႃႈ။ ဢၼ်ၼႆႉတေလႆႈဝႃႈ ႁဝ်းၶႃႈမီးပႃႇတီႇတႆးသွင်ဢၼ်ၼႆၼေႃႈ ႁဵတ်းႁႂ်ႈပေႃႈမႄႈပီႈၼွင်ႉၸၢဝ်းၶိူဝ်း ၼႂ်းၸႄႈဝဵင်းၼမ်ႉၶမ်းႁဝ်းၶႃႈ ဝူၼ်ႉၵၢင်ၸွမ်းၼႆၼေႃႈ။ ၽၢႆႇၼိုင်ႈၵေႃႈ ၵျိူၵ်ႈပႃႇတီႇသိူဝ်ၽိူၵ်ႇသေလႄႈ သႂ်ႇပၼ်ပႃႇတီႇသိူဝ်ၽိူၵ်ႇၶႃႈ။ ၽၢႆႇၼိုင်ႈတၢင်းၼိုင်ႈၵေႃႈ သမ်ႉၵျိူၵ်ႈၸႂ်ပႃႇတီႇႁူဝ်သိူဝ်ၼႆၼေႃႈ ၵေႃႈသႂ်ႇပၼ်ပႃႇတီႇႁူဝ်သိူဝ်ၶႃႈၵႂႃႇၼႆၼေႃႈ။ ဢၼ်ၼႆႉၶႃႈ ပီႈၼွင်ႉတႆးၶႃႈ ပဵၼ်ဝႆႉသွင်ၽၢႆႇသွင်တၢင်း ၵမ်းလိုၼ်းသုတ်းမႃးၼႆႉၵေႃႈ လႆႈတၢင်းဢၢႆ လႆႈတၢင်းၼႃႈလဵၵ်ႉၶႃႈ။ ယွၼ်ႉဝႃႈ ပီႈၼွင်ႉၸၢဝ်းတဢၢင်းၶဝ်ၼႆၼေႃႈ ဢၼ်ပဵၼ်ပႃႇတီႇတဢၢင်း TNP ၼႆၼေႃႈ ၵေႃႈလႆႈပေႉၵႂႃႇၶႃႈ။ ဢၼ်ၼႆႉၵေႃႈ တေလႆႈဝႃႈပဵၼ်လွင်ႈ ပႃႇတီႇတႆးၶႃႈ ဢမ်ႇၽွမ်ႉႁူမ်ႈၵၼ် လႄႈ ဢမ်ႇႁူမ်ႈမိုဝ်းၵၼ်ၼႆၶႃႈၼေႃႈ။ ဢေႃႈၶႃႈ ဝၼ်းမိူဝ်းၼႃႈမႃး ႁဝ်းၶႃႈ ထုၵ်ႇလီလႆႈမူၼ်ႉမႄးယဝ်ႉၼႆၼေႃႈ။ ၶႃႈၸၢႆးၼုမ်ႇဝူၼ်ႉဝႃႈ လူဝ်ႇလႆႈၽွမ်ႉႁူမ်ႈၵၼ် ယဝ်ႉၵေႃႈ လူဝ်ႇလႆႈႁူမ်ႈမိုဝ်းၵၼ်ၶႃႈ။ သင်ႁဝ်းၶႃႈ ဢမ်ႇႁဵတ်းၸိူင်ႉၼၼ်ၼႆ ဝၼ်းမိူဝ်းၼႃႈမႃး ပႃႇတီႇတႆးၶႃႈ တေၸၢင်ႈတူၵ်းသုမ်း ပိူၼ်ႈၵႂႃႇထႅင်ႈၵေႃႈ ၸၢင်ႈပဵၼ်လႆႈၶႃႈ။ ဢမ်ႇၸႂ်ႈၼႂ်းဝဵင်းၼမ်ႉၶမ်းၵူၺ်းၼႆၼေႃႈ လၢႆလၢႆၸႄႈဝဵင်း ၵေႃႈတေၸၢင်ႈတူၵ်းသုမ်းၵႂႃႇထႅင်ႈၵေႃႈ ၸၢင်ႈပဵၼ်လႆႈမိူၼ်ၵၼ်ၶႃႈ။ သင်ဝႃႈႁဝ်းၶႃႈ ဢမ်ႇၽွမ်ႉႁူမ်ႈၵၼ်လႄႈ ဢမ်ႇႁူမ်ႈမိုဝ်းၵၼ်ၼႆ။ ဢေႃႈၶႃႈ ဢၼ်ၼႆႉၵေႃႈ ဝူၼ်ႉဢဝ်ဝၼ်းမိူဝ်းၼႃႈမႃးၼႆႉၼေႃႈ ပႃႇတီႇတႆးၶႃႈ သွင်ပႃႇတီႇ ႁူဝ်သိူဝ်လႄႈ သိူဝ်ၽိူၵ်ႇၼႆႉၼေႃႈ တေႁူမ်ႈႁွမ်းပဵၼ်ပႃႇတီႇဢၼ်ၼိုင်ႈဢၼ်လဵဝ်ၵူၺ်းၶႃႈႁႃႉၼႆႉၼေႃႈ။ ဢမ်ႇၼၼ် ပႃႇတီႇသိူဝ်ၽိူၵ်ႇ လူဝ်ႇလႆႈႁဵတ်းၸိူင်ႉႁိုဝ်ၵႂႃႇၼႆႉၼေႃႈ။ ဢၼ်ၼႆႉ သင်ဝႃႈပဵၼ်ၶႃႈ ၸၢႆးယွတ်ႈၼုမ်ႇၼႆႉၼေႃႈ ပဵၼ်ၵူၼ်း တီႈဢၼ်တူၺ်းထိုင်ပႃႇတီႇသိူဝ်ၽိူၵ်ႇယူႇၼႆႉၼေႃႈ ဝူၼ်ႉဝႃႈၶႃႈၸၢႆးၼုမ်ႇတေ ယႃႉပႅတ်ႈပႃႇတီႇယဝ်ႉၼႆႉၼေႃႈ ၵွပ်ႈဝႃႈလီဢၢႆပိူၼ်ႈၶႃႈ။ ႁဵတ်းသင်လႄႈဝႃႈၸိူင်ႉၼၼ်ၼႆ ႁဝ်းၶႃႈမႃးတူၺ်း ပႃႇတီႇသိူဝ်ၽိူၵ်ႇၼႆႉၵေႃႈ တေလႆႈဝႃႈပဵၼ်ပႃႇတီႇဢၼ်ယႂ်ႇလူင် ပႃႇတီႇၼိုင်ႈ ပႃႇတီႇတႆးၶႃႈၼႆႉၼေႃႈ။ ပေႃးၶႃႈတေမႃးတူၺ်း တင်းပႃႇတီႇပိူၼ်ႈၼႆႉၼေႃႈ မိူၼ်ၼင်ႇပႃႇတီႇၸၢဝ်းၶိူဝ်း ပႃႇတီႇပီႈၼွင်ႉပဢူဝ်းၶဝ် ဢမ်ႇဝႃႈတေပဵၼ် ဢေႃႈၶႃႈ ပေႃးၶႃႈတေမႃးတူၺ်း ဝၼ်းမိူဝ်ႈၼႆႉၼႆႉၼေႃႈ ပႃႇတီႇသိူဝ်ၽိူၵ်ႇ ၸၢဝ်းလွႆၶဝ်ၼႆႉ ၼႆႉပိူၼ်ႈလႆႈပဵၼ် ဢမ်ႇပေႉပိူၼ်ႈလႆႈသေတီႈၶႃႈ ပေႉလႆႈတီႈလဵဝ်ၵူၺ်း ၵေႃႈတီႈၸႄႈဝဵင်းမိူင်းပၼ်ႇၼႆႉၼေႃႈ လႆႈတီႈၼိုင်ႈ လႆႈတူၺ်းတီႈၼင်ႈလဵဝ်ၼႆႉၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ပွင်ႇဝႃႈ ထုၵ်ႇလီမူၼ်ႉမႄးလႆႈယဝ်ႉၼႆႉၼေႃႈ သင်ဝႃႈမူၼ်ႉမႄး ပဵၼ်တီႈ ၸႄႈဝဵင်းမိူင်းပၼ်ႇၼႆႉၼေႃႈ ပၢင်လိူၵ်ႈတင်ႈပီ 2025 ၼႆႉၼေႃႈ ၵေႃႈတေမိူၼ်ၵဝ်ႇၵူၺ်းၼႆႉၼေႃႈ။ သင်ဝႃႈၼႆႉၼေႃႈ ဢမ်ႇမူၼ်ႉမႄး ၵေႃႉဢၼ်လႄႈ ဢမ်ႇႁဵတ်းသၢင်ႈႁႂ်ႈမၼ်းလီၵႂႃႇၼႆၼႆႉၼေႃႈ ႁဝ်းၶႃႈတေလႆႈႁၼ်ဝႃႈ ၶၢဝ်းတၢင်း 5 ပီၼႆႉၼေႃႈ ပီ 2015 ဢၼ်တေႃႇထိုင်ပီ 2020 ပႃႇတီႇသိူဝ်ၽိူၵ်ႇၼႆႉၵေႃႈ လႆႈတီႈၼင်ႈတီႈလဵဝ် တီႈၸႄႈဝဵင်းမိူင်းပၼ်ႇၵူၺ်းၼႆႉၼေႃႈ။ ၼႆႉပွင်ႇဝႃႈ သင်ဝႃႈမႃးထိုင်ပၢင်လိူၵ်ႈတင်ႈ 2025 ၼႆႉၼေႃႈ သင်ဝႃႈလႆႈထႅင်ႈတီႈၸႄႈဝဵင်းမိူင်းပၼ်ႇၵူၺ်း ဢၼ်ၼႆႉပွင်ႇဝႃႈ တေႁဵတ်းၸိူင်ႉႁိုဝ်ၵႂႃႇထႅင်ႈၼႆၼေႃႈ။ ထုၵ်ႇလီၽွမ်ႉႁူမ်ႈၵၼ်လႆႈယဝ်ႉၶႃႈႁႃႉ ဢမ်ႇၼၼ် ဝူၼ်ႉဝႃႈတေဢဝ် ၽူႈတႅၼ်းၽွင်းၵေႃႉလဵဝ်သေလႄႈ ၽူႈတႅၼ်းၽွင်းၵေႃႉလဵဝ်ၼႆႉ တေႁဵတ်းၽွၼ်းလီပၼ် တွၼ်ႈတႃႇပီႈၼွင်ႉၸၢဝ်းၶိူဝ်းမိူင်းသၼ်လွႆၸိုင်ႈတႆးၶႃႈ ၵႂႃႇလႆႈယူႇႁႃႉၼႆ ဝူၼ်ႉဝႃႈ ႁဵတ်းလႆႈၵေႃႈ မၼ်းဢေႇၶႃႈ မၼ်းႁဵတ်းလႆႈဢမ်ႇၼမ်ၼႆၼေႃႈ။ ႁဝ်းၶႃႈထုၵ်ႇလီ ႁူမ်ႈႁွမ်းၵၼ်တင်းပႃႇတီႇႁူဝ်သိူဝ်သေလႄႈ ႁဝ်းၶႃႈမီးပႃႇတီႇဢၼ်လဵဝ်ၵူၺ်းၼႆ ၼၼ်ႉ တေပဵၼ်ၽွၼ်းလီတွၼ်ႈတႃႇပီႈၼွင်ႉၸၢဝ်းၶိူဝ်းမိူင်းသၼ်လွႆၸိုင်ႈတႆးၶႃႈတႄႉတႄႉၼႆၼေႃႈ။ ၵွပ်ႈဝႃႈ ပီႈၼွင်ႉတႆးၶႃႈ ဢမ်ႇလူဝ်ႇလႆႈဝူၼ်ႉၵႂၢင်ၼႆၼေႃႈ သႂ်ႇပၼ်ပႃႇတီႇဢၼ်လဵဝ် 100% ၶႃႈ။ ဢၼ်ၼၼ်ႉၶႃႈ ဢၼ်ၼႆႉ တႃႇႁဝ်းၶႃႈတေပေႉၸၢဝ်းၶိူဝ်းပိူၼ်ႈလႆႈၼၼ်ႉ မၼ်းငၢႆႈတႄႉတႄႉၶႃႈ မၼ်းဢမ်ႇယၢပ်ႇသေဢိတ်းၼႃႇ။ သင်ဝႃႈႁဝ်းၶႃႈ မီးပႃႇတီႇတႆးဢၼ်လဵဝ်ၼႆၼေႃႈ ႁဝ်းၶႃႈတေဝႃႈ ပၢင်လိူၵ်ႈတင်ႈပီ 2015 ပူၼ်ႉမႃး ႁၢၼ်ႉတေႃႇထိုင်ယၢမ်းလဵဝ် 2020 ၼႆၼေႃႈ ၼႂ်းမိူင်းသၼ်လွႆၸိုင်ႈတႆးၶႃႈ မီးယူႇ 55 ၸႄႈဝဵင်းၵူၺ်း ႁဝ်းၶႃႈသမ်ႉ ဢွင်ႇပေႉ ဢမ်ႇလႆႈတင်းမူတ်းၶႃႈ။ ဢၼ်ၼႆႉၶႃႈ ႁဝ်းၶႃႈတေႁဵတ်းၸိူင်ႉႁိုဝ် ပဵၼ်လူင်ပွင်ၸိုင်ႈမိူင်းႁူမ်ႈတုမ်ၵႂႃႇလႆႈၼႆၼေႃႈ။ ပဵၼ်လူင်ပွင်ၸိုင်ႈမိူင်းတႆးလႆႈၵေႃႈ သမ်ႉယူႇၽၢႆႇတႂ်ႈၵုမ်းၵမ် လူင်ပွင်ၸိုင်ႈမိူင်းႁူမ်ႈတုမ်ထႅင်ႈၼႆၼေႃႈ။ ဢၼ်ၼႆႉၵေႃႈ ဝူၼ်ႉတူၺ်းၵၼ်လီလီၼႆၼေႃႈ ဝႃႈပႃႇတီႇတႆးၶႃႈ ထိုင်ၶၢဝ်းယၢမ်းယဝ်ႉၶႃႈၼႆၼေႃႈ တေႁူမ်ႈႁွမ်း ႁႂ်ႈပဵၼ်ဢၼ်ၼိုင်ႈလဵဝ် ဢၼ်လဵဝ်ၵၼ်ၼႆၼေႃႈ ႁႂ်ႈမီးပႃႇတီႇတႆးဢၼ်လဵဝ်ၵူၺ်းၼႆၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ပဵၼ်လွင်ႈထတ်းသၢင်ၶၢဝ်ႇ ၸၢႆးၼုမ်ႇၼႆၼေႃႈ။ သင်ဝႃႈမီးတီႈၽိတ်းတီႈပိူင်ႈၵႂႃႇၼႆၵေႃႈ ပွႆႇဝၢင်း ၵႂၢင်းပၼ်သေၵမ်းၼႆၼေႃႈ။ ဢေႃႈၶႃႈ ဢၼ်ၼႆႉပဵၼ်တၢင်းႁၼ်ထိုင်ၵူၺ်းၼႆၼေႃႈ လၢတ်ႈၸွမ်းလွင်ႈပဵၼ်တႄႉမီးတႄႉၵူၺ်းၼႆၼေႃႈ။ ၵွပ်ႈဝႃႈ ၼႂ်းၶၢဝ်းတၢင်း 5 ပီၼႆၼေႃႈ ၶႃႈၸၢႆးၼုမ်ႇႁၼ်ဝႃႈ ပႃႇတီႇသိုဝ်ႇၽိူၵ်ႇႁဝ်းၶႃႈၼႆၼေႃႈ ၵေႃႈဢမ်ႇလႆႈၽူႈတႅၼ်းၽွင်းၼမ်ၼႆၼေႃႈ ထုၵ်ႇလီ ႁူမ်ႈႁွမ်းၵၼ်တင်းပႃႇတီႇႁူဝ်သိူဝ်သေလႄႈ ႁဵတ်းသၢင်ႈၵႂႃႇၸွမ်းၵၼ်ၶႃႈယဝ်ႉၼႆၼေႃႈ။ သင်ဝႃႈဢမ်ႇၶႂ်ႈႁူမ်ႈႁွမ်းၼႆၵေႃႈ ထုၵ်ႇလီယႃႉပႅတ်ႈယဝ်ႉၶႃႈ။ ပႃႇတီႇသိုဝ်ႇၽိူၵ်ႇႁဝ်းၶႃႈၼၼ်ႉ ဢမ်ႇထုၵ်ႇလီဝႆႉယဝ်ႉၼႆၼေႃႈ။ ၵွပ်ႈဝႃႈ ၵူၼ်းမိူင်းဢမ်ႇပၼ်ႁႅင်းၼႆၼေႃႈ။ ဢၼ်ၼႆႉၵေႃႈ သင်ဝႃႈၵူၼ်းမိူင်းပၼ်ႁႅင်းၼႆၵေႃႈ ထုၵ်ႇလီလႆႈတီႈၼင်ႈသၽႃး ၼမ်လိူဝ်သေၼႆႉၶႃႈ။ ႁဝ်းၶႃႈဝႃႈလႆႈ 20-30 ၵေႃႉ 40-50 ၵေႃႉ ယင်းလီၼႆၼေႃႈ။ ပေႃးမႃးႁူမ်ႈႁွမ်းၵၼ်တင်းပႃႇတီႇႁူဝ်သိူဝ်ၶႃႈၼႆၵေႃႈ တေလႆႈၽူႈတႅၼ်းၽွင်း ပဵၼ် 90 မွၵ်ႈ 100 ၼႆၵေႃႈ လီတႄႉတႄႉၶႃႈ။ ၵူၺ်းဝၼ်းမိူဝ်ႈၼႆႉ ႁဝ်းၶႃႈတေလႆႈႁၼ်ဝႃႈ ပႃႇတီႇတႆးၶႃႈ သွင်ပႃႇတီႇၼႆႉၼေႃႈ မီးၽူႈတႅၼ်းၽွင်းယူႇ 43 ၵေႃႉၵူၺ်းၼႆႉၼေႃႈ။ 42 ၵေႃႉၶွင်ပႃႇတီႇႁူဝ်သိူဝ်ၶႃႈ၊ ၼိုင်ႈၵေႃႉၶွင်ပႃႇတီႇသိူဝ်ၽိူၵ်ႇၼႆႉၼေႃႈ။ သွင်ပႃႇတီႇမီး 43 ၵေႃႉၶႃႈ ၽူႈတႅၼ်းၽွင်းႁဝ်း။ ဢၼ်ၼႆႉသမ်ႉတေႁဵတ်းသင်လႆႈၼႆႉၼေႃႈ။ ဢၼ်ၼႆႉၵေႃႈ ႁဵတ်းသင်ဢမ်ႇလႆႈၶႃႈ။ ယူႇၽၢႆႇတႂ်ႈၵုမ်းၵမ် လူင်ပွင်ၸိုင်ႈမၢၼ်ႈလႄႈ သိုၵ်းမၢၼ်ႈၶဝ်ၵႂႃႇထႅင်ႈ ပီယၢဝ်းၶၢဝ်းႁိုင်ၼႆႉၼေႃႈ။ ပေႃးၶႃႈ ယူႇၵၼ်ၸိူင်ႉၼႆၼႆႉၼေႃႈ။ ဢေႃႈၶႃႈ ႁဝ်းၵေႃႈမႃးတူၺ်းၶၢဝ်ႇ ၵႃးသိုၵ်းမၢၼ်ႈ ၽၢႆႇၺႃးၵူၼ်းမိူင်းတႆးတၢႆၵေႃႉၼိုင်ႈ။ မိူဝ်ႈဝႃးဝၼ်းထီႉ 13 လိူၼ်ထူၼ်ႈ 11 2020 ၶႃႈ၊ လိူၼ် 11 လွင်ႈ 13 ၶမ်ႈ ပီတႆးၵေႃႈ 2114 ၼီႈ ၵႃးသိုၵ်းမၢၼ်ႈ ၽၢႆႇၺႃးၵူၼ်းမိူင်းတၢႆထႅင်ႈတီႈၵေႃႉၼိုင်ႈ တီႈႁိမ်း ၵွင်းမူးမႄႈမၢႆ ၸႄႈဝဵင်းမိူင်းၼွင်ၶႃႈ။ မိူဝ်ႈဝႃး ၶၢဝ်းယၢမ်းဝၢႆးဝၼ်းၼႆႉၼေႃႈ 4 မူင်း 30 မိၼိတ်ႉ ၵႃးသိုၵ်းမၢၼ်ႈ တပ်ႉဝၢၼ်ႈၸိင်ႇ လုၵ်ႉတီႈတပ်ႉမိူင်းၼွင် တၢင်ႇၵူၼ်းသိုၵ်းတဵမ်ၵႃးသေ ပွၵ်ႈၵႂႃႇတီႈတပ်ႉဝၢၼ်ႈၸိင်ႇလႄႈ မိူဝ်ႈႁွတ်ႈထိုင်တီႈႁိမ်းၵွင်းမူးမႄႈမၢႆၼၼ်ႉ ၽၢႆႇၺႃးၸၢႆးၸၼ်တႃႉ တၢႆထႅင်ႈတီႈဝႃႈၼႆ။ ထိုင်ၶၢဝ်းယၢမ်းၵၢင်ၶမ်ႈ လပ်းသိင်ႇၼႆႉၵေႃႈဝႃႈ ၽႂ်ဢမ်ႇပႆႇၶၢႆႉၶၢပ်ႈတူဝ်မၼ်းၸၢႆး။ ဢိၵ်ႇတင်းၵႃးသိုၵ်းမၢၼ်ႈ သင်လႄႈ တိုၵ်ႉဝႆႉပဵၼ်သၢၵ်ႈသေႇလၵ်းထၢၼ် တႃႇႁႂ်ႈၽူႈမီးပုၼ်ႈၽွၼ်းၶဝ် ၵႂႃႇတူၺ်းၼႆယဝ်ႉ။ ၵူၼ်းမိူင်းၼႂ်းပိုၼ်ႉတီႈ ၵေႃႉၼိုင်ႈလၢတ်ႈၼႄဝႃႈ ၸၢႆးၸၼ်တႃႉ မၼ်းႁေႃႈလူတ်ႉၶိူင်ႈဢေႃႈ ၵူၺ်းဢမ်ႇႁူႉ မၼ်းလုၵ်ႉတၢင်းလႂ် ႁေႃႈလူတ်ႉၶိူင်ႈမႃးလႄႈ ထိုင်တီႈလႆႈထုၵ်ႇၵႃးသိုၵ်းမၢၼ်ႈ ၽၢႆႇၺႃး။ မၼ်းၼႆႉပဵၼ်ၵူၼ်းဝၢၼ်ႈၶူၵ်ႉၼမ်ႉ ၼႂ်းဢိူင်ႇမိူင်းယၢင်း။ မၢႆၵႃးသိုၵ်းမၢၼ်ႈဢၼ်ၽႃႇမၼ်းၸၢႆးၼၼ်ႉၼႃႇ ပဵၼ် 1710 ၼႃႇ ပႃႉၶႃႈဢေႃႈ လၢတ်ႈၼႄၼင်ႇၼႆ။ ထိုင်ၶၢဝ်းယၢမ်းၵၢင်ၶမ်ႈ 7 မူင်းၼၼ်ႉၼႃႇ ၶၢပ်ႈတူဝ်ၸၢႆးၸၼ်တႃႉလႄႈ ၵႃးသိုၵ်းမၢၼ်ႈၼၼ်ႉ ဢမ်ႇပႆႇၶၢႆႉၵႂႃႇတၢင်းလႂ်သေ ယူႇတီႈၽူႈယႂ်ႇၵူၼ်းလူင်ဝၢၼ်ႈဢိူင်ႇလႄႈ သိုၵ်းမၢၼ်ႈတိုၵ်ႉဢုပ်ႇၵၼ်ၼႃႇ ၵဵဝ်ႇလူၺ်ႈၵၢၼ်တၢႆၸၢႆးၸၼ်တႃႉဝႆႉယဝ်ႉ ၵွၼ်ႇၼႆယဝ်ႉ။ သိုၵ်းမၢၼ်ႈတပ်ႉဝၢၼ်ႈၸိင်ႇၼႆႉ ယူႇၽၢႆႇတႂ်ႈၵုမ်းၵမ် ၽႅၼ်ၵၢၼ်ယၢၼ်သိုၵ်း စကခ သွင်ႇမိူင်းၼွင် ငဝ်ႈငုၼ်းတိူင်းသိုၵ်းဝၼ်းဢွၵ်ႇ ယလၶ ဝဵင်းၶူဝ်လမ် ၸိုင်ႈတႆးပွတ်းၸၢၼ်း။ ဢေႃႈၶႃႈ ဢၼ်ၼႆႉၵေႃႈ ပဵၼ်လွင်ႈၽေးၵိုင်ႉၵၢင်ႉၼႆၶႃႈၼေႃႈ။ တေလႆႈဝႃႈၸိူင်ႉၼၼ်ၶႃႈ ၵေႃႈဝႃႈ ၵႃးသိုၵ်းမၢၼ်ႈ မႃးၽႃႇၺႃးမႅၼ်ႈ ပီႈၼွင်ႉတႆးၶႃႈၼႆၼေႃႈ တီႈယူႇတီႈ ၸႄႈဝဵင်းမိူင်းၼွင်ၼႆၼေႃႈ ၸိုဝ်ႈႁွင်ႉ ၸၢႆးသၼ်ႇတႃႉၶႃႈ လႆႈလူႉတၢႆၵႂႃႇ ထင်တီႈၵမ်းလဵဝ်ၼႆၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ဢၼ်ၵႃးသိုၵ်းမၢၼ်ႈ မႃးၽႃႇၺႃး ၸၢႆးသၼ်ႇတႃႉၼႆႉၼႆၼေႃႈ ပဵၼ်ၶၢဝ်းယၢမ်း ႁူဝ်ၶမ်ႈၼႆၼေႃႈ 4 မူင်းၶိုင်ႈၶႃႈ 4 မူင်း 30 မိၼိတ်ႉၼႆၼေႃႈ။ ဢၼ်ၼႆႉၵေႃႈ ၽူႈယႂ်ႇၵူၼ်းလူင် ၵွၼ်းဢိူင်ႇၼႆၼေႃႈ ၵေႃႈတိုၵ်ႉဢုပ်ႇၵၼ်တင်းတပ်ႉသိုၵ်းမၢၼ်ႈယူႇ ဝႃႈလွင်ႈတၢင်း ပဵၼ်မႃးၸိူင်ႉႁိုဝ်ၼႆၼေႃႈ ႁဵတ်းသင်လႄႈ ၵႃးမႃးၽႃႇၺႃးလူတ်ႉၶိူင်ႈၼႆၼေႃႈ ဢမ်ႇၼၼ် လူတ်ႉၶိူင်ႈမႃးၽႃႇၺႃးၵႃး ဢၼ်ၼႆႉၵေႃႈ ဢမ်ႇပႆႇလႆႈႁူႉမိူၼ်ၵၼ်ၶႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ပေႃးၶႃႈတေမႃးတူၺ်း ငဝ်းလၢႆးၼႆၼေႃႈ သိုၵ်းမၢၼ်ႈ မိူဝ်ႈၵွၼ်ႇပူၼ်ႉမႃး ႁၼ်တေႃႇထိုင်ယၢမ်းလဵဝ်ၼႆၼေႃႈ ပူၼ်ႉမႃး တေသၢႆတႅၼ်းပၼ် တီႈၵူၼ်းမိူင်းလႆႈလူႉတၢႆယူႇၶႃႈႁႃႉၼႆၼေႃႈ။ ပေႃးၶႃႈတေဝႃႈ မိူဝ်ႈၵွၼ်ႇပူၼ်ႉမႃးၼၼ်ႉ ဢမ်ႇယၢမ်ႈမီးလႄႈ ဢမ်ႇယၢမ်ႈႁၼ်ၼႆၼေႃႈ ဢၼ်ၼႆႉၶႃႈ။ ၵူၺ်းၵႃႈ ယၢမ်းလဵဝ်တႄႉၵေႃႈ ၵၢပ်ႈပၢၼ်ဝၢၼ်ႈမိူင်း ၵေႃႈလႅၵ်ႈလၢႆႈမႃးယဝ်ႉၼႆၼေႃႈ ဢမ်ႇႁူႉဝႃႈ ပီႈၼွင်ႉၸၢဝ်းၶိူဝ်းမိူင်းသၼ်လွႆၸိုင်ႈတႆးၶႃႈၼႆၼေႃႈ တီႈႁွင်ႉၸၢႆးသၼ်ႇတႃႉ တီႈဢၼ်ထုၵ်ႇၵႃးသိုၵ်းမၢၼ်ႈ ၽႃႇၺႃးတၢႆၼႆႉ တေလႆႈ ၵႃႈသၢႆတႅၼ်းပၼ်ယူႇၶႃႈႁႃႉၼႆၼေႃႈ ႁိုဝ်ဝႃႈဢမ်ႇလႆႈၼႆၼေႃႈ ဢၼ်ၼႆႉႁဝ်းၶႃႈ ပႂ်ႉသိုပ်ႇတူၺ်း ၶၢဝ်ႇငၢဝ်းၵႂႃႇၸွမ်းၵၼ်ထႅင်ႈၼႆၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ သိုၵ်းမၢၼ်ႈတပ်ႉဝၢၼ်ႈၸိင်ႇၼႆၼေႃႈ ယူႇၽၢႆႇတႂ်ႈၵုမ်းၵမ် ၽႅၼ်ၵၢၼ်ယၢၼ်သိုၵ်း ၸၵၶ 2 မိူင်းၼွင်ၼႆၼေႃႈ ငဝ်ႈငုၼ်းတိူင်းသိုၵ်းဝၼ်းဢွၵ်ႇၵၢင် ယလၶ ဝဵင်းၶူဝ်လမ် ၸိုင်ႈတႆးပွတ်းၸၢၼ်းၶႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ပဵၼ်တပ်ႉဝၢၼ်ႈၸိင်ႇၼေႃႈ ယဝ်ႉၵေႃႈ ယူႇၽၢႆႇတႂ်ႈၵုမ်းၵမ် ငဝ်ႈငုၼ်းတိူင်းသိုၵ်းဝၼ်းဢွၵ်ႇၵၢင် ယလၶ ဝဵင်းၶူဝ်လမ်ၼႆၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ႁဝ်းၶႃႈ ပႂ်ႉသိုပ်ႇတူၺ်း ၶၢဝ်ႇငၢဝ်းၵႂႃႇၸွမ်းၵၼ်ထႅင်ႈၼႆၼေႃႈ။ ဢေႃႈၶႃႈ ၵေႃႈယိၼ်းမွင်ၸႂ်ၸွမ်းတႄႉၼႃႇ တီႈပီႈၼွင်ႉၸၢဝ်းၶိူဝ်းမိူင်းသၼ်လွႆၸိုင်ႈတႆးၶႃႈ လႆႈလူႉလႆႈတၢႆၵႂႃႇယွၼ်ႉသိုၵ်းမၢၼ်ႈၼႆၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ႁဝ်းၶႃႈတေလႆႈႁၼ်ဝႃႈ ပီႈၼွင်ႉၸၢဝ်းၶိူဝ်းမိူင်းသၼ်လွႆၸိုင်ႈတႆးၶႃႈ ထုၵ်ႇသိုၵ်းမၢၼ်ႈ ၶႃႈတၢႆ ႁႅမ်တၢႆ ယဝ်ႉၵေႃႈ ယိုဝ်းတၢႆၵေႃႈ မီးမႃးတင်းၼမ်ၶႃႈ။ ၵူၺ်းပွၵ်ႈၼႆႉတႄႉၵေႃႈ ထုၵ်ႇၵႃးသိုၵ်းမၢၼ်ႈ ၽႃႇတၢႆၼႆၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ လွင်ႈတၢင်းတေပဵၼ်ၸိူင်ႉႁိုဝ်ၵႂႃႇထႅင်ႈ ဢၼ်ႁဝ်းၶႃႈ ပႂ်ႉသိုပ်ႇတူၺ်း ၶၢဝ်ႇငၢဝ်းၵႂႃႇၸွမ်းၵၼ်ထႅင်ႈၼႆၼေႃႈ။ ဢေႃႈၶႃႈ သင်ဝႃႈမီးၶၢဝ်ႇၸိူင်ႉႁိုဝ်ၼႆၵေႃႈ ၶႃႈႁဝ်းၸၢႆးၼုမ်ႇတေမႃးလၢတ်ႈပၼ်ထႅင်ႈၶႃႈ။ ဢေႃႈၶႃႈ တွၼ်ႈတႃႇဝၼ်းမိူဝ်ႈၼႆႉၵေႃႈ ၶႃႈႁဝ်းၸၢႆးၼုမ်ႇတေယွၼ်း ၵိုတ်းလိုဝ်ႈဝႆႉၵွၼ်ႇၶႃႈ။ ၸင်ႇၵွႆႈမႃးႁူပ်ႉၺႃးၵၼ်ထႅင်ႈဝၼ်းၼႃႈ မႂ်ႇသုင်ၶႃႈ။